ယသေႉလႄႈ သထေး။ မိူဝ်ႈၵွၼ်ႇ မီးၽူႈၸၢႆးဢၼ်လွင်ႈလၢတ်ႈတၢင်းၸႃလီလႄႈ ၶီႈၶၢၼ်ႉၵေႃႉၼိုင်ႈ ၽၢမ်းႁဵတ်းယသေႉ ၼုင်ႈၼင်ပေႃၼင်လိင်းသေ ဢႅဝ်ႇႁႃတုင်းၵိၼ်ၶဝ်ႈ ၶူဝ်းၶွင်လၢႆပိူၼ်ႈ ပေႃးၸွတ်ႇယဝ်ႉ။ မိူဝ်ႈပွၵ်ႈၼိုင်ႈ ၽူႈမၢၵ်ႈၵူၼ်းမီး ၶိင်းသထေး လႆႈမႃးထူပ်းမႅၼ်ႈထွမ်ႇငိၼ်း တၢင်းလၢတ်ႈယသေႉၽၢမ်းႁၢင်ႈၼၼ်ႉ ထုၵ်ႇမႅၼ်ႈၸပ်းၸႂ်ယဝ်ႉ ၸင်ႇၼီႉမၼ်ႇတၼႃႉ ၽိတ်ႈပၢင်းႁပ်ႉမိူဝ်းဢဝ်ဝႆႉယူႇ ၼႂ်းသူၼ်မၼ်းသေ သူင်ႇၶဝ်ႈသွမ်းၽၵ်းသွမ်းပၼ်ၵူႈဝၼ်း။ ၶိင်းသထေး လႆႈႁၼ်ယသေႉ ဢမ်ႇၵႂႃႇမိူဝ်းလႂ် ၼွၼ်းထၢင်ႇ လင်ၸပ်းၽႃႈ ၼႃႈၸပ်းမွၼ်ယူႇတႃႇသေႇ။ ၶႅၼ်းထႅင်ႈႁႅင်းႁၼ်ဝႃႈ ၸဝ်ႈယသေႉ သိၼ်မၼ်ႈတွၼ်းၼႃႇၼႆသေ ယုမ်ႇယမ်ပူၼ်ႉတီႈယဝ်ႉ။ ဝၼ်းၼိုင်ႈ ၶိင်းသထေး ပႃးထူင်ငိုၼ်းမၼ်း မိူဝ်းၸူးယသေႉသေဝႃႈ ၸဝ်ႈယသေႉႁဝ်း ငိုၼ်းၶႃႈတၵႃႇၼႆႉ ပေႃးဝႆႉတီႈႁိူၼ်း ၵူဝ်ပိူၼ်ႈလၵ်ႉ ၶႃႈမႃးယွၼ်းၽင်ဝႆႉ တႂ်ႈတီႈယူႇတီႈၼွၼ်းၸဝ်ႈႁဝ်းၼႆႉ ပိုင်ႈတူၺ်းပၼ်သေၵမ်း ၼႆလႄႈ ၸင်ႇၸွႆႈၵၼ်ၽင်ဝႆႉယဝ်ႉ။ ယူႇဢမ်ႇပေႃးႁိုင် ယသေႉၽၢမ်းႁၢင်ႈၼၼ်ႉ သမ်ႉၶၢႆႉဢဝ်ထူင်ငိုၼ်း ၵႂႃႇၽင်ဝႆႉၼႂ်းထိူၼ်ႇတၢင်ႇတီႈသေ ပေႃးထိုင်ႁိုင်မႃးဝၼ်းၼိုင်ႈ ယသေႉၽႅဝ်မႃးတီႈႁိူၼ်းသထေး မွၵ်ႇလၢတ်ႈဝႃႈ တၵႃႇလူင်ဢိူၺ်း မဵဝ်းယသေႉဢၼ်ဝႃႈၼႆႉ ပေႃးယူႇတီႈၵဝ်ႇတီႈလဵဝ် ၼႂ်းဝၢၼ်ႈယူႇႁဵတ်းၼႆ မၼ်းၼၢၼ်းလႆႈၸၢၼ်ႇလႆႈမုၼ်ၼႃႇလႄႈ ႁဝ်းယသေႉယွၼ်းၶၢႆႉမိူဝ်းယူႇသဝ်း ၼႂ်းထိူၼ်ႇဢၼ်တီႈၵႆၵူၼ်းၼၼ်ႉလူးၵွၼ်ႇ လၢတ်ႈၼင်ႇၼႆသေ ဢွၵ်ႇပၢႆႈႁၢႆလၢႆၵႂႃႇပႅတ်ႈယဝ်ႉ။ ၵမ်းၼၼ်ႉ ၶိင်းသထေးၵေႃႈ ၸင်ႇပႃးဢဝ်ထူင်သေ ၵႂႃႇၶုတ်းဢဝ်ငိုၼ်းမၼ်းၶိုၼ်း။ ၵူၺ်းၵႃႈ မိူဝ်းထူပ်းၺႃးၶုမ်ပဝ်ႇ ႁွႆးၵဝ်ႇမၼ်းၵူၺ်းယဝ်ႉ။